ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မူၼ်ႉမႄးၸႂ် ႁိုဝ်သိုဝ်ႈ ႁေႃးဝႆႉမိူဝ်ႈဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶတ်းၸႂ်တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းၽႂ်ႁၼ်ၸဵပ်း ၽႂ်ႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ တွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈၼႃႇ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ ပူၼ်ႉမႃးၵူႈဝၼ်းဝၼ်း။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈမၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ လူမ်းထူၺ်ႈၸႂ် တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းၵေႃႈၶဝ်ႈဢွၵ်ႇၶွင်မၼ်းယူႇတိၵ်းတိၵ်းဢႃႈ။ ၸင်ႇဝႃႈ ၶဝ်ႈယဝ်ႉၼႆ မၼ်းဢွၵ်ႇလူး တေလႆႈဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းလူးၼႆ တေလႆႈဢမ်ႇလႆႈ၊ ပွင်းယဝ်ႉ ယႃႇပေဝႅပ်ႈလူးၼႆ တေလႆႈဢမ်ႇလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆ တေလႆႈဢမ်ႇလႆႈ။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၼႆၵေႃႈ တၢႆဢႃႈ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈ တၢႆဢႃႈ။ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၼႆၵေႃႈ တၢႆဢႃႈ။ ဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈ တၢႆဢႃႈ။ ပေႃးတၢႆယဝ်ႉၵေႃႈ ၵိူတ်ႇဢႃႈ၊ ပေႃးၵိူတ်ႇယဝ်ႉၵေႃႈ တၢႆဢႃႈ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ ၼႆႉႁႂ်ႈႁဝ်းယွမ်းႁပ်ႉဢဝ်လႆႈ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ၵမ်းပေႃးယဝ်ႉ ဝူၼ်ႉတၢင်းလင်ဢေႃႈ၊ ၵမ်းပေႃးယဝ်ႉ ဝူၼ်ႉတၢင်းၼႃႈဢေႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ဢေႃႈ။ တီႈဢၼ်မၼ်းၽူင်ႉပိဝ်ၵႂႃႇတၢင်းလင် တီႈပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ။ တီႈဢၼ်မၼ်းဝူၼ်ႉတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်း။ တီႈဢၼ်မၼ်းဝူၼ်ႉသင်လႃးလႃးၼၼ်ႉ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင် ၵွပ်ႈပိူဝ်ႈသင် လႄႈ ဢမ်ႇထိင်းလႆႈ။ မၼ်းတိုၼ်းဢမ်ႇထိင်းလႆႈဢႃႈ ပေႃးဢမ်ႇပႆႇႁၼ်ၸဵပ်းႁၼ်တုၵ်ႉၶၼႆႉ။ ဢဝ်ၵၢၵ်ႇသေႃးထႅပ်းဝႆႉ ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ ဢမ်ႇယူႇ။ ၵူၺ်းၵႃႈ ဢမ်ႇထိင်းလႆႈယူႇသေတႃႉၼႆၵေႃႈ ၼင်ႇႁိုဝ်လႄႈ မၼ်းတေၼိမ်ၼႆႉ မၼ်းႁဵတ်းလႆႈ။ ပေႃးဝႃႈၸဵပ်းမႃး တုၵ်ႉၶမႃးၵေႃႈ ၼိမ်မႃး။ တီႈတႄႉမၼ်းၼႆႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈထူပ်းၶႂ်ႈၺႃး။ ဢၼ်တုၵ်ႉၶၼၼ်ႉၼႆႉ ၵေႃႉလႂ်ၵေႃႈၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼၼ်ႉ ဢၼ်ပျေႃႇဢၼ်မူၼ်ႈသိူဝ်းမႃးၼႆႉၵေႃႈ ယႃႇပေၼႅတ်ႈၸူမ်း မၼ်းပဵၼ်ဢၼတ်ႉတ။ ဢၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၼႅတ်ႈၵူဝ် မၼ်းပဵၼ်ဢၼတ်ႉတ။ ယွၼ်ႉပိူဝ်ႈၼၼ်ၼႃႇ ၼႂ်းၵၢၼ်တူၺ်းၼႂ်းဝိပသ်သၼႃႇၼႆႉ တူၺ်းၼႂ်းတူဝ် ႁႂ်ႈႁူႉႁၼ်ၼႂ်းတူဝ် ႁူႉႁၼ်ယဝ်ႉႁႂ်ႈပွႆႇ၊ တူၺ်းၼႂ်းၸႂ် ႁူႉႁၼ်ၼႂ်းၸႂ် ပေႃးႁူႉယဝ်ႉႁႂ်ႈပွႆႇ၊ တူၺ်းၼႂ်းၸဵပ်း ႁႂ်ႈႁၼ်ၼႂ်းၸဵပ်း ပေႃးႁူႉယဝ်ႉႁႂ်ႈပွႆႇ၊ ပွႆႇၽႃႈဝၢင်း ပႅတ်ႈ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉမႃးယူႇ တႃႇသေႇၼၼ်ႉ။ ဢၼ်ႁဝ်းယုမ်ႇၽိတ်း ဝူၼ်ႉၽိတ်းမႃးၼၼ်ႉ ဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ပျေႃႇ ပဵၼ်မူၼ်ႈၶွင်ႁဝ်း ၸိူဝ်းၼႆႉ။ ပေႃးႁူႉလွင်ႈဢၵျွင်းႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉၼႆၵေႃႈ ႁဝ်းၵေႃႈဝၢင်းမၢၼ်ႇ ဝၢင်းထုၵ်ႇ ဝၢင်းမၢၼ်ႇ။ ပေႃးဢမ်ႇႁူႉလွင်ႈမၼ်းၼႆၵေႃႈ ႁဝ်းဝၢင်းဢမ်ႇၸပ်းတီႈမၼ်းၼႆၵေႃႈ တႃႇတေယိူၼ်ႉလႆႈၼမ်ၵေႃႈ ယိူၼ်ႉၵႄႇ၊ တႃႇတေယိူၼ်ႉလႆႈၵႄႇၼႆၵေႃႈ ဢမ်ႇမီးလွင်ႈတၢင်းယိူၼ်ႉပႅတ်ႈလႄႈ ယင်းၵေႃႈယဝ်ႉယႃႇ မၼ်းမီးတီႈႁဝ်းႁူႉႁဝ်းပွင်ႇ။ ပေႃးႁဝ်းဢမ်ႇႁူႉႁဝ်းဢမ်ႇပွင်ႇၼႆၵေႃႈ ဢဝ်ဢလူဝ်ႇၵၢင်ၸႂ်ႁဝ်းဝႃႈတိၵ်းတိၵ်းၵၼ်ၼႃႇ။ ဢၼ်ႁဝ်းၸွမ်းၸႂ်ႁဝ်းၼႆႉ မၼ်းၸွမ်းမႃးႁိုင်ၼႃႇဢေႃႈ၊ ၸွမ်းမႃးဢမ်ႇႁူႉၵႃႈႁိုဝ်။ ၵမ်းၼႆႉ ႁဝ်းသမ်ႉယႃႇပေၸွမ်းတူၺ်း သၢၼ်ၶတ်းမၼ်းၼႆႉဢိတ်းတူၺ်း။ မိူဝ်ႈလႂ်ၵေႃႈ မၼ်းသင်ႇႁဝ်းယူႇ ၸီႉႁဝ်းယူႇ ဝၢင်းၶပ်ႉႁဝ်းယူႇတိၵ်းတိၵ်းၼႃႇ။ ပေႃႈလဵင်ႉဢတ်ႉတလႄႈမႃႇၼ ပႃႈလဵင်ႉလေႃးၽၼႃႇ ဢၼ်ၼႆႉ မၼ်းၸီႉမၼ်းသင်ႇ ၸႂ်ႉႁဝ်းယူႇၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇႁဝ်းႁူႉၵႂၢမ်းမၼ်းၼႃႇ။ ၵမ်းၼႆႉ ႁဝ်းသမ်ႉတေလႆႈသၢၼ်ၶတ်းမၼ်းတူၺ်းၼႃႇ။ ပေႃးႁဝ်းသၢၼ်ၶတ်း ပေႃးၶတ်းမၼ်းလႆႈယဝ်ႉၼႆၵေႃႈ ႁဝ်းၵေႃႈႁူႉလွင်ႈ ႁူႉတၢင်းမၼ်းမႃးယဝ်ႉၼႆၵေႃႈ လၢႆးႁဵတ်းၸိူင်ႉ လၢႆးဝႆႉၸိူင်ႉ လၢႆးဝၢင်းၸိူင်ႉၼႆၵေႃႈ ႁဝ်းမေႃႁဵတ်းမေႃၵျၢင်ႉမေႃတိုဝ်းၵမ်မႃးယဝ်ႉၼႆၵေႃႈ လႄႈဝႃႈႁဵတ်းသင်ဝႃႈမၼ်းယၢပ်ႇ။ ဢၼ်မၼ်းယၢပ်ႇၼႆၵေႃႈ ပိူဝ်ႈႁဝ်းဢမ်ႇႁူႉလႄႈမၼ်းယၢပ်ႇ၊ ဢၼ်မၼ်းငၢႆႈၼႆၵေႃႈ ပိူဝ်ႈႁဝ်းႁူႉလႄႈမၼ်းငၢႆႈ။ မဵဝ်းႁဵတ်းသင်ၵေႃႈ မၼ်းတိုၼ်းငၢႆႈ။ မိူၼ်ၼင်ႇ ၸဝ်ႈသမၼေႇ ၸဝ်ႈရႁၢၼ်းတႃႇ 7 ၶူပ်ႇၼၼ်ႉၼႃႇ၊ မိူၼ်ၸဝ်ႈပၼ်ႇတိတၶဝ် မိူၼ်ၸဝ်ႈတိတ်ႉသၶဝ် ၸိူဝ်းၼႆႉ မိူၼ်ၸဝ်ႈပၼ်ႇတိတ ၼႆႉပဵၼ်သမၼေႇ ဢႃႇယု 7 ၶူပ်ႇ။ ပေႃးထိုင်ဢႃႇယု 7 ၶူပ်ႇမႃးယဝ်ႉၼႆ သမ်ႉၶႂ်ႈၶဝ်ႈပဵၼ်သၢင်ႇ။ ၵွပ်ႈပိူဝ်ႈၸိူဝ်ႉၽၼ်းတၢင်းလင်မီးဝႆႉ ၸဝ်ႈပၼ်ႇတိတ မီးၸိူဝ်ႉၽၼ်းတၢင်းလင်ဝႆႉလႄႈ တုၵ်ႉတီႈဢၼ်မၼ်းၸဝ်ႈ မိူဝ်ႈၵႃႈၸၢတ်ႈၸဝ်ႈၽြႃးပဵၼ်ၸဝ်ႈၵတ်ႉသပၼႆႉ ပဵၼ်မႁႃႇတုၵ်ႉၼၼ်ႉၼႃႇ မႁႃႇတုၵ်ႉၵတႃႉၼၼ်ႉ။ မႁႃႇၼႆႉယႂ်ႇၼႃႇ တုၵ်ႉၵတႃႉၼႆႉ တုၵ်ႉၶလိူဝ်ပိူၼ်ႈဝႃႈ။ ဢၼ်တုၵ်ႉၶၶိုၼ်းမၼ်းၼႆႉ ဢမ်ႇမီးဝႃႈ တၢင်းတုၵ်ႉၶၼႆႉ ၽၢၼ်လိူဝ်ပိူၼ်ႈၼၼ်ႉၼႃႇ။ ဝၢႆးသေၼၼ်ႉမႃးၼႆႉ ၵွပ်ႈပိူဝ်ႈၸိူဝ်ႉၽၼ်း လႆႈႁဵတ်းလႆႈလူႇ လႆႈတၢၼ်းဝႆႉယဝ်ႉလႄႈ ထိုင်တီႈလႆႈတၢၼ်းတီႈၽြႃးပဵၼ်ၸဝ်ႈၵေႃႈ ပဵၼ်သထေးၵမ်းလဵဝ်။ ပဵၼ်သထေးမႃးၵေႃႈ လႆႈလူႇလႆႈတၢၼ်း တေႃႇထိုင်ပေႃးလႆႈမႃး မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉၼႆႉ ၸင်ႇလႆႈမႃးၶိုၼ်းၵိူတ်ႇတီႈတၵႃႇ ၸဝ်ႈသႃႇရိပုတ်ႉတရႃႇ။ ပေႃးမႃးတႄႇပတိသၼ်ႇထီႇယဝ်ႉၼႆႉၵေႃႈ သမ်ႉၶႂ်ႈပၢင်းသင်ႇၶႃႇၼႆႉ မႃးႁိူၼ်းတိၵ်းတိၵ်းဝႃႈ။ ၶႂ်ႈၵိၼ်ၶဝ်ႈလႅဝ် ၶႂ်ႈၵိၼ်ၶဝ်ႈလေႃးလႄး ဢၼ်တီႈၸဝ်ႈသႃႇရိပုတ်ႉတရႃႇၶဝ်သုင်းဢမ်ႇသဵင်ႈၼၼ်ႉ မီးၸႂ်ၶႂ်ႈၵိၼ်ၸိူင်ႉၼၼ်ဝႃႈ။ သၼ်ႇတေႇမၼ်းပႃးမႃးၼၼ်ႉၼႃႇ မၼ်းၵေႃႈဝူၼ်ႉဝႃႈ ဝၼ်းၼႃႈမႃးတႄႉ ပေႃးဝႃႈမၼ်းမီးၸႂ်ၸိူင်ႉၼႆတႄႉ ၸိူဝ်းၵေႃႈ လုၵ်ႈဢၼ်ၼႂ်းတွင်ႉၼႆႉ ပဵၼ်ၵူၼ်းၸၢႆးဢႃႈ မၼ်းတေၶဝ်ႈၼႂ်းသႃႇသၼႃႇ မၼ်းတေပဵၼ်ၸဝ်ႈသင်ႇရႁၢၼ်းမၢၼ်ႇမၢၼ်ႇဢႃႈ။ မၼ်းၵေႃႈတိုၼ်းတႅပ်းတတ်းသိၼ်ၸႂ်ဝႆႉ တင်ႈတႄႇမိူဝ်ႈဢၼ်မၼ်းၸပ်းတွင်ႉၼၼ်ႉၵမ်းလဵဝ်ဢႃႈ။ သင်ဝႃႈမၼ်းၶႂ်ႈပဵၼ်ၵေႃႈ ၵဝ်ဢမ်ႇႁၢမ်ႈယဝ်ႉၼႆ။ မၼ်းၶႂ်ႈပဵၼ်ၵေႃႈ ပွႆႇမၼ်းပဵၼ်ၼေႃႈ။ သမ်ႉပဵၼ်တၵႃႇ ပဵၼ်သတ်ႉထႃး ပဵၼ်ပေႃႈဢွၵ်ႇမႄႈဢွၵ်ႇၶွင် ၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇ။ ၵမ်းၼႆႉ ထိုင်မိူဝ်ႈၵိူတ်ႇဢွၵ်ႇမႃးယဝ်ႉၼႆၵေႃႈ မိူဝ်ႈၼၼ်ႉ ဢႃႇယု 6-7 ၶူပ်ႇမႃးၼႆ ၶႂ်ႈၶဝ်ႈသၢင်ႇ ၶဝ်ႈထမ်းၵၢၼ်သႃႇသၼႃႇ ၸွင်ႇတေယွၼ်းၶႂၢင်ႉတီႈမႄႈပေႃႈ ၶဝ်ၵေႃႈဢမ်ႇႁၢမ်ႈၼႃႇ ၶဝ်ဝႃႈ ၶဝ်ၵေႃႈမီးဢထိထၢၼ်ႇဝႆႉ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ ၸင်ႇဝႃႈ မၼ်းငၢႆႈငၢႆႈၼႃႇ မိူဝ်ႈၵွၼ်ႇတိုၵ်ႉပဵၼ်လုၵ်ႈဢွၼ်ႇၼႆႉ သမ်ႉပဵၼ်လုၵ်ႈသထေး ပေႃးတေၶဝ်ႈၵႂႃႇၼႂ်းဝတ်ႉၼႂ်းၵျွင်းၼႆႉ မၼ်းဢမ်ႇၸႂ်ႈမိူၼ်ၼင်ႇ ႁဝ်းယူႇႁေႃယူႇႁိူၼ်းၵူၺ်းၼႆဝႃႈ။ ပေႃးၶၢဝ်းယၢမ်းပိူၼ်ႈလုၵ်ႉၵေႃႈ ၵႃႈလႆႈလုၵ်ႉဢႃႈ၊ ၶၢဝ်းယၢမ်းပိူၼ်ႈဢွၵ်ႇတုင်းသွမ်း လႆႈဢွၵ်ႇတုင်းသွမ်းဢႃႈ၊ ၶၢဝ်းယၢမ်းႁဵတ်းၸိူင်ႉၵေႃႈ တေလႆႈႁဵတ်းၸွမ်းပိူၼ်ႈ တေလႆႈယူႇၸွမ်းပၵ်းၸွမ်းပိူင်ဢႃႈ။ ပဵၼ်သင်ႇၶႃႇရႁၢၼ်းၼၼ်ႉဝႃႈၼၼ်ႉ မၼ်းတေလႆႈလုၵ်ႉၸဝ်ႉၸဝ်ႉ တေလႆႈၼွၼ်းၸဝ်ႉၸဝ်ႉ။ ပေႃးႁဵတ်းၵၢၼ်တြႃးၵေႃႈ ၼွၼ်းလိုၵ်ႉလိုၵ်ႉၼၼ်ႉ ပေႃးႁဵတ်းၵၢၼ်တြႃး။ ၵွပ်ႈပိူဝ်ႈၼၼ်လႄႈ ပေႃးၶႂ်ႈၵိၼ်ဢၼ်ဢုၼ်ႇဢၼ်သၢင်ႈ ပိူၼ်ႈသမ်ႉလူႇဢၼ်ၵတ်း၊ ပေႃးၶႂ်ႈၵိၼ်ဢၼ်ဝၢၼ်သမ်ႉ ပိူၼ်ႈသမ်ႉလူႇဢၼ်ၸၢင် ၸိူင်ႉၼႆ မၼ်းမိူၼ်ၵၢင်ၸႂ်ႁဝ်းၵူၺ်းၼႆ။ တေႁဵတ်းလႆႈ တေၶၢမ်ႇလႆႈဢေႃႈ တီႈယူႇတီႈသဝ်းၵေႃႈ မၼ်းမိူၼ်ၼင်ႇတီႈႁေႃတီႈႁိူၼ်း ဢၼ်ၼွၼ်းဢုၼ်ႇၼွၼ်းၼူၼ်းၼႆႉ မၼ်းဢမ်ႇလႆႈ၊ တေလႆႈၼွၼ်းယၢပ်ႇ တေလႆႈၼွၼ်းတီႈဢၼ်ၶႅင်ၶႅင်။ ၸဝ်ႈသႃႇရိပုတ်ႉတရႃႇၵေႃႈ ၸၢမ်းတူၺ်းၵူႈလွင်ႈၼႃႇ၊ မၼ်းပဵၼ်သင်ၶႃႈၼႆ ၶႃႈႁဵတ်းလႆႈယူႇ ၶႃႈပဵၼ်လႆႈယူႇ ၶႃႈပေႉၸႂ်ယူႇ ဝႃႈၸိူင်ႉၼၼ်ၼေႃႈ။ ပေႃးဝႃႈၸိူင်ႉၼၼ်ယဝ်ႉၼႆၵေႃႈ မႃးတႄႉ တင်းပေႃႈတင်းမႄႈၶဝ်ၵေႃႈ မႃးၵၢပ်ႈ ၶဝ်ႈၵၢပ်ႈသွမ်း ၼႂ်းၶၢဝ်းတၢင်း 7 ဝၼ်းဝႃႈ။ ပေႃးဢဝ်မႃးဝူတ်ႈသင်ႇလွင်းၵေႃႈ ဝူတ်ႈၸဝ်ႈသၢင်ႇၼႆၵေႃႈ ႁဝ်းဝႃႈ ပိူၼ်ႈမီးၼင်ႇၵဝ်ႇ သင်ႇလွင်းၼႃႇ၊ မိူဝ်ႈၵူႈပွၵ်ႈၵေႃႈ ပိူၼ်ႈမီး။ ပေႃးဢဝ်ၶဝ်ႈမႃးယဝ်ႉၼႆၵေႃႈ ဢွၼ်ၵၼ်ၶဝ်ႈမႃးဝတ်ႉမႃးဝႃး မႃးပတ်းပတ်းၽဵဝ်ႈၽဵဝ်ႈ ႁဵတ်းဝေႇယႃႇဝိၸႃႉ ၼႂ်းဝတ်ႉၼႂ်းၵျွင်း သင်ႇၶႃႇရႁၢၼ်း မီးၵႃႈႁိုဝ်ၼႆၵေႃႈ ၽိတ်ႈပၢင်းဢဝ်ဝႆႉလႄႈ တႃႇတေၶဝ်ႈၵၢပ်ႈၶဝ်ႈသွမ်းၽၵ်းသွမ်းၼၼ်ႉ ယဝ်ႉၵေႃႈ လဵင်ႉလူလုမ်းလႃး ၸဝ်ႈသင်ႇၶႃႇရႁၢၼ်း မီးၽြႃးပဵၼ်ၸဝ်ႈႁဝ်းပဵၼ်ငဝ်ႈ။ ၵမ်းၼႆႉ ပေႃးထိုင်ထူၼ်ႈ 7 ဝၼ်းမႃးယဝ်ႉၼႆ ပေႃႈမႄႈၶဝ်ပွၵ်ႈၵႂႃႇၼႃႇ။ ပေႃးပေႃႈမႄႈၶဝ်ပွၵ်ႈၵႂႃႇယဝ်ႉၼႆၼႆႉ ဢၼ်ၸႃႉပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉ ယူႇၼႂ်းဝတ်ႉၼႂ်းဝႃးၵျွင်းၼၼ်ႉၼႆႉ ၶဝ်ဢွၵ်ႇၵႂႃႇမိူဝ်းတုင်းသွမ်းမူတ်းယဝ်ႉ။ ၸဝ်ႈသႃႇရိပုတ်ႉတရႃႇၼႆႉ ဢမ်ႇၸႂ်ႈၵႂႃႇဢွၼ်တၢင်းပိူၼ်ႈဝႃႈ ၵႂႃႇတၢင်းလင်ဝႃႈ။ ပေႃးဝႃႈၸဝ်ႈသင်ႇၶႃႇရႁၢၼ်း ၼႂ်းဝတ်ႉၼႂ်းၵျွင်းၵႂႃႇယဝ်ႉၼႆ မၼ်းသမ်ႉၵႂႃႇတူၺ်းၸွမ်းတီႈယူႇတီႈသဝ်းၶဝ် ပဵၼ်ႁွင်ႈၼမ်ႉႁႃႉ ပဵၼ်တီႈၸႂ်ႉတီႈသွႆႁႃႉ ပဵၼ်ႁွင်ႈဢၼ်ၶဝ်ၸဝ်ႈၼွၼ်းၼၼ်ႉႁႃႉၼႆ မၼ်းၵႂႃႇပတ်းၵႂႃႇၽဵဝ်ႈဢႃႈ။ တီႈလႂ်မၼ်းႁူၵ်ႉမၼ်းဝိူဝ်ႇ ၼႆၵေႃႈ မၼ်းၵႂႃႇပတ်းပတ်းၽဵဝ်ႈၽဵဝ်ႈဢေႈ။ ၼမ်ႉတီႈလႂ်ဢမ်ႇမီး တီႈလႂ်မၼ်းႁူၵ်ႉမၼ်းဝိူဝ်ႇ တီႈလႂ်မၼ်းၶႅမ်ႉလႅပ်ႈၼႆ ၸဝ်ႈသႃႇရိပုတ်ႉတရႃႇၼႆႉ ၵႂႃႇလုမ်းလႃး ႁဵတ်းဝေႇယႃႇဝိၸႃႉ ပတ်းပတ်းၽဵဝ်ႈၽဵဝ်ႈ ၼႂ်းဝတ်ႉၼႂ်းဝႃး ႁိုင်ပေႃးၸိုၼ်ႈပွတ်ႇၶၢဝ်သႂ်ယဝ်ႉၼႆ ၵွႆးၸင်ႇတေဢွၵ်ႇမိူဝ်းတုင်းသွမ်းဝႃႈ။ ၸဝ်ႈသႃႇရိပုတ်ႉတရႃႇၼၼ်ႉ ၵမ်ႈပေႃးဢမ်ႇၸႂ်ႈၼႆ ၵူဝ်ပိူၼ်ႈၸၢင်ႈထၢင်ႇလဵၵ်ႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း။ တူဝ်ၶဝ်သမ်ႉယူႇ ဝူၺ်ႇယူႇႁၢင်ႈ ယူႇဢမ်ႇၸိုၼ်ႈပွတ်ႇၶၢဝ်သႂ် မေႃယူႇမေႃသဝ်းၼႆႉ ၵူဝ်ပိူၼ်ႈၸၢင်ႈႁီႉၸၢင်ႈၼႄးဝႃႈ ၸဝ်ႈသႃႇရိပုတ်ႉတရႃႇ ၸိုင်တေလႆႈပတ်းပတ်းၽဵဝ်ႈၽဵဝ်ႈၼႆႉ ဝၢႆးပိူၼ်ႈမႃးႁၼ်ၵေႃႈ ပိူၼ်ႈတေဢမ်ႇလႆႈ သႄႉလႆႈၼႄး ပိူၼ်ႈတေဢမ်ႇလႆႈ ပဵၼ်ဢၵုသူဝ်ႇၶွင်ပိူၼ်ႈၼၼ်ႉၼႃႇ။ ပေႃးပဵၼ်ၼၼ်ၼႆ မၼ်းၸင်ႇတေပႃးဢဝ်ၸဝ်ႈသၢင်ႇသႃႇမၼေႇၼႆႉ မိူဝ်းဝႃႈ မိူဝ်းႁဝ်းဢွၵ်ႇမိူဝ်းတုင်းသွမ်းၼႆႉဝႃႈ။ ၵေႃႈၼႆ ပေႃးဢွၵ်ႇမႃးတုင်းသွမ်းယဝ်ႉၼႆႉ ပေႃးဝႃႈမၼ်းပႆမႃးယဝ်ႉၼႆ သမ်ႉႁၼ်ပိူၼ်ႈၶၢႆႉၼမ်ႉဝႃႈ ဢၼ်ပိူၼ်ႈပၢၼ်ႈၼႃး ပိူၼ်ႈႁဵတ်းၼႃးၼၼ်ႉၼႃႇ ပိူၼ်ႈၶၢႆႉၼမ်ႉဝႃႈ ပိူၼ်ႈဢဝ်ႁွင်ႈၼႆႉ ႁဵတ်းႁွင်ႈၶၢႆႉမႃးဝႃႈ မၼ်းၵေႃႈဢမ်ႇႁူႉၼၼ်ႉၼႃႇ ၶွင်ပဵၼ်လုၵ်ႈဢွၼ်ႇၵေႃႈႁင်းမၼ်းၼႆႉ သမ်ႉယၢမ်ႈႁဵတ်းႁႆႈႁဵတ်းၼႃးၼေႃႈ။ ၸင်ႇတေထၢမ်သြႃႇမၼ်းဝႃႈ ဢေႃႈ ၸဝ်ႈၶူးႁဝ်းၼႆႉၼႃႇ ၸဝ်ႈသြႃႇ ၸဝ်ႈၶူးႁဝ်းၶႃႈ ဢၼ်ၼႆႉပဵၼ်သင်ဢႃႈ ၼႆဝႃႈ။ ပဵၼ်ၼမ်ႉ ၼႆဝႃႈ။ ၼမ်ႉၼႆႉ ပိူၼ်ႈၶၢႆႉလႆႈယူႇႁႃႉ ႁွင်ႈၼမ်ႉၼႆႉ ၶၢႆႉလႆႈယူႇႁႃႉ ၵေႃႈလၢတ်ႈဝႃႈလႆႈ ၼႆဝႃႈ။ ၶၢႆႉလႆႈ ၼႆဝႃႈ။ မိူၼ်ဢၼ်ထၢၼ်ႇပိူၼ်ႈႁဵတ်းတႄးၼႃး ႁဵတ်းၶဝ်ႈႁဵတ်းသင်ၼႆႉ ပိူၼ်ႈၶၢႆႉၼမ်ႉၼၼ်ႉၼႃႇ ပိူၼ်ႈဢဝ်ၼမ်ႉၶဝ်ႈၼႃးၼၼ်ႉၼႃႇ ပိူၼ်ႈၶၢႆႉၼမ်ႉမိူင်ၼမ်ႉသင် ပိူၼ်ႈႁဵတ်းႁွင်ႈၶၢႆႉၼၼ်ႉ။ ဢေႃႈ ၼႆဝႃႈ မၼ်းဝူၼ်ႉၼႂ်းၸႂ်မၼ်းဝႃႈ တေႃႈၼင်ႇၼမ်ႉၼႆႉမီး ၸွင်ႇမၼ်းမီးၸႂ်ၶႃႈ ၸဝ်ႈၶူးႁဝ်း ၼႆဝႃႈ။ မၼ်းတေၵႂႃႇမီးၸႂ် ၼႆဝႃႈ။ ဢေႃႈ မၼ်းၵေႃႈဝူၼ်ႉၼႂ်းၸႂ်မၼ်းဝႃႈ ဢေႃႈ တေႃႈၼင်ႇဢၼ်မီးၸႂ်ပဵၼ်ၼမ်ႉတင်းမႄႈတင်းႁွင်ႈၼႆႉ ပိူၼ်ႈယင်းၶၢႆႉလႆႈဝႃႈ ၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇမႄးလႆႈၼႆ မၼ်းဝူၼ်ႉၸိူင်ႉၼႆဝႃႈ။ ၵေႃႈၼႆ ပေႃးမၼ်းသိုပ်ႇၵႂႃႇ ပႆၵႂႃႇတၢင်းၼၼ်ႉၼႆႉ သမ်ႉၵႂႃႇၺႃးပူႇၽၢၼ်းပႃႇ ပူႇမူးသိူဝ်းၼႆႉ တိုၵ်ႉဢဝ် ၾႆးလူၼ်းဢၼ်ၵၢင်ႇမၼ်းယူႇ မႆႉငေႃးၵေႃႈ မၼ်းပဵၼ်မႆႉသိုဝ်ႈၼၼ်ႉၼႃႇ လူၼ်းၼႆႉၵေႃႈ ဢဝ်တႃလီတူၺ်းဢီႈလီ ၼင်ႇႁိုဝ်မၼ်းတေသိုဝ်ႈၼၼ်ႉ မိူဝ်ႈႁူဝ်လူႇငဝ်ႈမၼ်းတႄႉၵေႃႈ ငေႃးဝႆႉဝႃႈ ပေႃးမႃးလဝ်ႈၼႆၵေႃႈ ပေႃးမႃးဢဝ်ယၢင်ၾႆးၼႆၵေႃႈ မႆႉၼႆႉ မၼ်းၵွႆႈၵွႆႈသိုဝ်ႈၵႂႃႇ ၵွႆႈၵွႆႈသိုဝ်ႈၵႂႃႇ လွႆးလွႆးဝႃႈ။ ၸင်ႇဝႃႈ ပေႃးပိူၼ်ႈတေသိုဝ်ႈမႆႉၼႆ ပိူၼ်ႈဢဝ်ႁၢင်ႈၾႆး ၶိုဝ်းမၼ်းႁွၼ်ႉမၼ်းမႆႈယဝ်ႉၼႆၵေႃႈ ပိူၼ်ႈတေလတ်းဢဝ်ၼၼ်ႉ လတ်းႁႂ်ႈမၼ်းသိုဝ်ႈ။ မၼ်းၸင်ႇတေထၢမ်ၶူးမၼ်းဝႃႈ ဢေႃႈ ၸဝ်ႈၶူးႁဝ်း ၼႆဝႃႈ ဢၼ်ၼႆႉပိူၼ်ႈႁွင်ႉသင်ဢႃႈ ၼႆ ပိူၼ်ႈႁွင်ႉၵၢင်ႇ ပိူင်ၵၢင်ႇဢႃႈ ၼႆ။ မၼ်းမီးၸႂ်ၶႃႈ ၼႆဝႃႈ။ မၼ်းမီး ၼႆဝႃႈ။ ဢေႃႈ မီးၸႂ်ၶႃႈၼေႃႈ ၼႆဝႃႈ။ မၼ်းၵေႃႈဝူၼ်ႉၼႂ်းၸႂ်ဝႃႈ ဢေႃႈ တေႃႈၼင်ႇမီးၸႂ်ၼႆႉ မႆႉငေႃးပိူၼ်ႈယင်းႁဵတ်းပဵၼ်မႆႉသိုဝ်ႈလႆႈၼႆ ဝူၼ်ႉၼႂ်းၸႂ် ၸႂ်ႁဝ်းၼႆႉၵေႃႈ လူဝ်ႇမႄးႁႂ်ႈမၼ်းသိုဝ်ႈလႆႈၼႆ လူဝ်ႇထိင်းလႆႈၼႆ ၸႂ်ၼႆႉ။ ၵမ်းၼႆႉ ပေႃးယူႇၵႂႃႇပႆၵႂႃႇ ထႅင်ႈသမ်ႉၵႂႃႇႁၼ်ၵူၼ်းႁဵတ်းလသမႃး ႁဵတ်းမႆႉဝႃႈ ႁဵတ်းမွၵ်ႇ ႁဵတ်းဝၼ်းၸိူဝ်းၼႆႉ မႆႉသိုဝ်ႈ ဢဝ်ႁဵတ်းလေႃႉဝူဝ်းၵေႃႈလႆႈ ဢဝ်ႁဵတ်းမၢၵ်ႇလေႃႉဝူဝ်းၵေႃႈလႆႈ ဢဝ်ႁဵတ်းမွၵ်ႇႁဵတ်းဝၼ်းၵေႃႈလႆႈ ဢဝ်ႁဵတ်းလသမႃး ဢၼ်ပိူၼ်ႈႁဵတ်းၼၼ်ႉ ပိူၼ်ႈႁဵတ်းမႆႉႁဵတ်းသင်ၼၼ်ႉ မၼ်းၵေႃႈၵႂႃႇထၢမ်ဝႃႈ ဢၼ်ၼႆႉပိူၼ်ႈႁွင်ႉသင်ၶႃႈ ပိူၼ်ႈႁွင်ႉမႆႉ မၼ်းမီးၸႂ်ႁႃႉၼႆ မၼ်းမီးၼႆဝႃႈ။ ဢေႃႈ ဢဝ်ႁဵတ်းမွၵ်ႇၵေႃႈလႆႈ ဢဝ်ႁဵတ်းမၢၵ်ႇလေႃႉဝူဝ်းၵေႃႈလႆႈ ဢဝ်ႁဵတ်းႁေႃႁဵတ်းႁိူၼ်း ႁဵတ်းတီႈယူႇတၼ်းသဝ်းၵေႃႈလႆႈ တေႃႈၼင်ႇယင်းမီးၸႂ်ၼႆဝႃႈ။ မၼ်းဢဝ်ၼႆႉတြႃး ဢဝ်ၼႆႉပဵၼ်တြႃးမၼ်းဝႃႈ။ ပေႃးပဵၼ်ၼၼ်ယဝ်ႉ မၼ်းၸင်ႇတေယွၼ်းၶႂၢင်ႉတီႈၸဝ်ႈၶူး ၸဝ်ႈသႃႇရိပုတ်ႉတရႃႇဝႃႈ ဢေႃႈ ဝႆႈသႃထိုင်ၸဝ်ႈႁဝ်းၼႆဝႃႈ ၶႃႈပေႉၼႆႉ ဢမ်ႇၶႂ်ႈမိူဝ်းယဝ်ႉဝႃႈ ၶႃႈပေႉတေပွၵ်ႈမိူဝ်း တေမိူဝ်းႁဵတ်းၵမ်ႇမထၢၼ်းၼႆဝႃႈ ၶႃႈၶႂ်ႈႁဵတ်းၵျၢင်ႉတြႃးၼႆဝႃႈ ၶႃႈဢမ်ႇမိူဝ်းတုင်းသွမ်းဢဝ်ၶႃႈ။ သင်ဝႃႈၸဝ်ႈၶူးႁဝ်းလႆႈၶဝ်ႈတူမ်ႈလႅဝ်မႃးၼႆၵေႃႈ ၶႅၼ်းတေႃႈ ဢဝ်မႃးၽိူဝ်ႇပၼ်ၶႃႈၽွင်ႈၵႃႈ။ မၼ်းတေမီးၼႃႇ ၶဝ်ႈတူမ်ႈလႅဝ် ဢဝ်ပႃႁဵတ်းႁႃႉ ဢဝ်ၼိူဝ်ႉႁဵတ်းႁႃႉၼႆ ၵူႈပွၵ်ႈ ပွၵ်ႈႁမ်ႉ ဢဝ်ၶဝ်ႈ ဢဝ်ၼမ်ႉၼူမ်းၼႆႉၼႃႇ ၶဝ်ႈၼမ်ႉၼူမ်းႁႃႉ ၶဝ်ႈၼမ်ႉၽိုင်ႈႁႃႉ ၸိူင်ႉၼႆ။ ပေႃးဝႃႈၶဝ်ႈၼမ်ႉၼူမ်းၼႆတႄႉ ပိူၼ်ႈဢဝ်ၼမ်ႉသႂ်ႇဝႃႈ ဢဝ်ၼမ်ႉၼူမ်းတူမ်ႈၵမ်းလဵဝ် ဢဝ်ၼမ်ႉၼူမ်းသႂ်ႇၵႂႃႇၵေႃႈ ၶဝ်ႈတူမ်ႈ တေႃႇထိုင်ပေႃးသုၵ်းပဵၼ်ၶဝ်ႈၼမ်ႉၼူမ်းဝႃႈ။ ႁွင်ႉဝႃႈ ပိူၼ်ႈႁွင်ႉဝႃႈ ၶဝ်ႈယႃႇၶူႉ ယႃႇၶူႉၼၼ်ႉၼႃႇ ယႃႇၶူႉၼၼ်ႉၼႃႇ ၶဝ်ႈၼမ်ႉၼူမ်းဝႃႈ။ ပေႃးပဵၼ်ၼၼ်ၼႃႇၵေႃႈ ၶႂ်ႈၵိၼ် ၶႂ်ႈလႆႈ ၶႂ်ႈၵိၼ်ၶဝ်ႈၼမ်ႉၼူမ်းဝႃႈ ၶႂ်ႈၵိၼ်ၶဝ်ႈ ဢၼ်ပႃးပႃ ပိူၼ်ႈႁွင်ႉဝႃႈ ၶဝ်ႈတူမ်ႈ ၶဝ်ႈတူမ်ႈလႅဝ်ပႃၼၼ်ႉၼႃႇ ပိူၼ်ႈႁွင်ႉဝႃႈ ၶဝ်ႈတူမ်ႈ မၼ်းမီးယူႇလူး မိူင်းႁဝ်း မိူင်းထႆး ပိူၼ်ႈႁဵတ်းၶဝ်ႈတူမ်ႈသႂ်ႇပႃၼၼ်ႉ။ ၵွပ်ႈပိူဝ်ႈသင်လႄႈ မၼ်းၶႂ်ႈၵိၼ်ၼႆ မၼ်းလႆႈလူႇဝႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ပဵၼ်မႁႃႇတုၵ်ႈၼၼ်ႉ မၼ်းလႆႈၵႂႃႇၸွႆႈဢၼ်မေႃပႃၶဝ်ဢဝ်ယဝ်ႉၼႆ ပိူၼ်ႈသမ်ႉတေပၼ်ၵႃႈမၼ်း မႃးၸွႆႈၶဝ်လူး။ ဝၼ်းမိူဝ်ႈၼႆႉၼႆႉ ပိူၼ်ႈၵၢပ်ႈၸဝ်ႈသင်ႇၶႃႇရႁၢၼ်းၼႆႉ ပဵၼ်သႅၼ်ၼႆဝႃႈ။ ပႃမၼ်းၵေႃႈ သမ်ႉလီၶၢႆၼႃႇဝႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၶၢႆဢမ်ႇလိူဝ် ၵမ်းၼႆႉ ပႃၼႆႉ မၼ်းၵေႃႈထၢမ်ဢၼ်ၼႆႉ သူၼ်ႇၶႃႈလူး ဢၼ်ၸဝ်ႈႁဝ်းတေပၼ်ၼၼ်ႉလူး ဢၼ်သူတေပၼ်ႁဝ်းၼၼ်ႉလူး မီးလႂ်ၼႆဝႃႈ။ မူတ်းယဝ်ႉၼႆ ၼႆဝႃႈ။ ဢလူဝ်း ၼႆဝႃႈ ဢၼ်တေႁဵတ်းႁိုဝ် ႁဝ်းတေသိုဝ်ႉဢဝ် ပၼ်ၵေႃႈ ၼႆဝႃႈ။ မီးယူႇ ၼႆဝႃႈ။ မၼ်းၵေႃႈၵႂႃႇဢဝ်ၽင်ဝႆႉတီႈသၢႆႉ ဢဝ်ဢွၵ်ႇမႃးပၼ်မၼ်းၼႃႇ ပႃ မီးယူႇသၢမ်တူဝ်သီႇတူဝ်ၼၼ်ႉၼႃႇ။ မႃးဢၢပ်ႈပၼ်မၼ်းဝႃႈ ဢၼ်ၼႆႉပၼ်မိူဝ်းၵႂႃႇလူး ၼႆဝႃႈ။ မိူဝ်းၶႂ်ႈၵႂႃႇႁဵတ်း ၶဝ်ႈသွမ်းၽၵ်းသွမ်းၵေႃႈ ၵႂႃႇလႄႈ ၼႆဝႃႈ။ မၼ်းၵေႃႈပဵၼ်မႁႃႇတုၵ်ႉၵတၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ၶုၼ်သဵတ်ႈၸႃးမႃးႁဵတ်းပၼ်ၵၼ်ဝႃႈ ၶဝ်ႈၽၵ်းၼႆႉ ၶွင်ဝႃႈၵူၼ်းၽၢၼ် ၵူၼ်းၶဝ်ဢမ်ႇႁူႉသင်ၼႆ ၶဝ်တေႁဵတ်းၶဝ်ႈၽၵ်းၵေႃႈ တေဢမ်ႇဝၢၼ်၊ ၽြႃးပဵၼ်ၸဝ်ႈတေၵိၼ်ၵေႃႈ မၼ်းသၢင်ႇထုၵ်ႇ။ ၶုၼ်ၽီပေႃးလႆႈမႃးႁဵတ်းပၼ်ဝႃႈ။ ပေႃးထိုင်တီႈပိုတ်ႇမႃးၼႆႉ တၢင်းႁွမ်မၼ်းၼႆႉ ပေႃးႁွမ်တူဝ်ႈၵႂႃႇၼႂ်းမိူင်းၶဝ်သဵင်ႈသဵင်ႈဝႃႈ။ သေတီႈဝႃႈ မၼ်းပဵၼ်ၽီမႃးႁဵတ်းပၼ်ၼႃႇ။ မၼ်းၵေႃႈဢဝ်ဢႃႁၢၼ်ၽီမၼ်းသႂ်ႇၽွင်ႈၼၼ်ႉၵႃႈ။ လႄႈၵေႃႈ ပိူဝ်ႈၼၼ်လႄႈ မၼ်းတိတ်းၸပ်းၵပ်းဝႆႉဝႃႈ ၶႂ်ႈၵိၼ်ၶဝ်ႈ တူမ်ႈမၼ်းသႂ်ႇပႃၼၼ်ႉ သင်ႇတီႈၸဝ်ႈသြႃႇမၼ်းၼၼ်ႉ ဢလူဝ်း မၼ်းတေလႆႈယူႇႁႃႉ ၸွင်ႇပိူၼ်ႈတေသႂ်ႇ မၼ်းတိုၼ်းလႆႈၶႃႈၸဝ်ႈ ဝႃႈၼေႃႈ။ ပေႃးဝႃႈၸဝ်ႈႁဝ်းလႆႈမႃးၵေႃႈ ဢဝ်မႃးပၼ်ၶႃႈၽွင်ႈ ၶႃႈပေႉတႄႉ မိူဝ်း ၶႃႈပေႉတေပွၵ်ႈမိူဝ်းၶိုၼ်းၼင်ႈတြႃးၼႆ။ မၼ်းၵေႃႈဢဝ်ၵၢၵ်ႇသေႃးပၼ်လုၵ်ႈၼွင်ႉမၼ်းမႃးလႄႈ မၼ်းၵေႃႈပႆမႃး မၼ်းၵေႃႈမႃးၵျၢင်ႉတြႃးၵၼ်ၼၼ်ႉ။ ပေႃးမႃးၵျၢင်ႉတြႃးယဝ်ႉၼႆၼႆႉ ၵေႃႈၼႆ ၽြႃးပဵၼ်ၸဝ်ႈႁဝ်း ၵၢင်ၼႂ်ၸဝ်ႉမႃးၼႆႉ ႁၢမ်ႈတိုၼ်ႇမႃးလႄႈ ဢဝ်တႃတိပ်ႉပၸၵ်ႉၶုၺၢၼ်ႇမၼ်းၸဝ်ႈ မုင်ႈတူၺ်းၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ထုၵ်ႇလီၶျွတ်ႈၽႂ်ၼႆႉ ၸိူင်ႉတီႈႁၼ်ၸဝ်ႈသမၼ်ႇၼႆႉ ပၼ်ႇလိတၼႆႉ ဢွၵ်ႇမႃးၼႂ်းၺၢၼ်ႇမၼ်းၸဝ်ႈဝႃႈ တေလႆႈၸွႆႈၸိူင်ႉႁိုဝ်လႃႇၼႆ ၼႆဝႃႈ။ ပေႃးဢွၵ်ႇမႃးၸိူင်ႉၼၼ်ယဝ်ႉၼႆ ၶုၼ်ၽီၶဝ်သမ်ႉႁူႉဝႃႈ ၶုၼ်ဢိၼ်း ၶုၼ်သဵတ်ႈၸႃးၼၼ်ႉ ဝႃႈၸဝ်ႈသမၼ်ႇၼႆႉ မၼ်းတေပဵၼ် မၼ်းတေလႆႈတြႃး ဝႃႈၼၼ် ၶဝ်ၵေႃႈႁူႉဝႃႈ။ ပေႃးၶဝ်ႁူႉယဝ်ႉၼႆ ၶဝ်ၵေႃႈႁွၼ်ႉဝႃႈ ယုမ်ႇလႆႈ ၸင်ႇလႆႈသင်ႇဢဝ် ၶုၼ်ၽီသီႇၸဝ်ႈၶဝ်ၼၼ်ႉ မိူဝ်းပႂ်ႉတီႈဢၼ်မၼ်းၸဝ်ႈယူႇၼၼ်ႉ သဵင်မႆႉၵေႃႈယဝ်ႉ သဵင်လူမ်း သဵင်သင်ၵေႃႈယဝ်ႉ ယႃႇပေႁႂ်ႈမၼ်းတူၵ်း ယႃႇပေႁႂ်ႈမၼ်းၶီႈ သႂ်ႇတီႈဢၼ်မၼ်းၸဝ်ႈယူႇဝႃႈ။ ၵမ်းၸင်ႇ မၼ်းၸဝ်ႈၸင်ႇတူၵ်းၸႂ်လႄႈ ၵူဝ်ဢမ်ႇလႆႈတြႃးဝႃႈ ထိုင်ၵတ်းၵတ်းယဵၼ်ယဵၼ်ဝႆႉၼၼ်ႉၵႃႈ။ ၵမ်းၼႆႉ ၸင်ႇလႆႈႁွင်ႉဢဝ်ပႃး ၶုၼ်လိူၼ်ၶုၼ်ဝၼ်း မိူဝ်းၸွမ်းဝႃႈ မိူဝ်းထိင်းၸွမ်းဝႃႈ။ ၶုၼ်ဝၼ်းၵေႃႈ မိူဝ်းထိင်းတႃဝၼ်းဝႃႈ ၶုၼ်လိူၼ်ၵေႃႈ မိူဝ်းထိင်းလိူၼ်ဝႃႈ ႁဵတ်းတၢၼ်ႇၼၼ်ႉဝႃႈ။ ၶုၼ်သဵတ်ႈၸႃးၼႆႉၵေႃႈ ပႂ်ႉဝႆႉၼႃႈၽတူဝႃႈ။ ၵမ်းၼႆႉ ထိုင်တီႈၸဝ်ႈသႃႇရိပုတ်ႉတရႃႇၵႂႃႇ တုင်းသွမ်းၵေႃႈ သမ်ႉၵႂႃႇလႆႈတႄႉဝႃႈ ၶဝ်ႈလႅဝ်ၼၼ်ႉ ၶဝ်ႈလႅဝ်ပႃၼၼ်ႉ ပေႃးလႆႈမႃးယဝ်ႉၼႆ ၶဝ်ႈတူမ်ႈပႃၼၼ်ႉၼႃႇ ပေႃးလႆႈမႃးယဝ်ႉ မၼ်းၵေႃႈၵိၼ် ပေႃးမၼ်းၵိၼ်ယဝ်ႉၵေႃႈ မၼ်းၵေႃႈၼိၼ်ႉ တေၼႅတ်ႈ မၼ်းၵေႃႈတေဢမ်ႇၵိၼ်သဵင်ႈၵၼ် ပေႃးဝႃႈ ၵူႈပွၵ်ႈတႄႉ ပေႃးဝႃႈမၼ်းလႆႈ မၼ်းတေၵိၼ်ၵၼ်ၼေႃႈ။ ၵမ်းၼႆႉ ပေႃးမၼ်းလႆႈ မၼ်းၵေႃႈတေၼႅတ်ႈဢွၵ်ႇဢႃႈ ၸဝ်ႈပဵၼ်သင်ၶႃႈၼႆဝႃႈ။ ၸဝ်ႈသၢင်ႇဢိူၺ်း ၵဝ်တေဢဝ်ၵႂႃႇပၼ်မၼ်းၼေႃႈ ၼႆဝႃႈ။ ၸဝ်ႈႁဝ်းသုင်းလီလီလူး ၸဝ်ႈႁဝ်းသုင်းဢိမ်ႇဢိမ်ႇ ပေႃးၸဝ်ႈႁဝ်းဢိမ်ႇယဝ်ႉ ၶႃႈပေႉၶဝ်တေလူႇမိူဝ်းၵႆႈ တႃႇၸဝ်ႈသၢင်ႇၼႆၼႆႉ။ ၸဝ်ႈသႃႇရိပုတ်ႉတရႃႇၵေႃႈ သုင်းဢိမ်ႇဢိမ်ႇယဝ်ႉၵေႃႈ ဢဝ်သႂ်ႇသပိတ်ႈမၼ်းၵေႃႈ ၼႅတ်ႈမႃးဝႃႈ ၵူဝ်မၼ်းလႃႈ ၵူဝ်မၼ်းတႃဝၼ်းၸၢႆးၼၼ်ႉၼႃႇ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ သုမ်ႇယူႇယူႇၵႂႃႇပႂ်ႉၽတူဝႆႉဝႃႈ ၽတူဝိႁၢၼ် ၽတူဝတ်ႉၼၼ်ႉ ႁဵတ်းထႃႈ ၸဝ်ႈသႃႇရိပုတ်ႉတရႃႇ ၵွပ်ႈပိူဝ်ႈၶၢဝ်းယၢမ်းၸဝ်ႈသၢင်ႇၼႆႉ မၼ်းတိုၵ်ႉႁဵတ်းတြႃးၼႃႇ ၽီၶဝ်ဢၼ်ပႂ်ႉၵေႃႈပႂ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉၵႂႃႇႁႄႉဝႆႉတီႈၸဝ်ႈသႃႇရိပုတ်ႉတရႃႇဝႃႈ လုၵ်ႈႁၵ်ႉၵဝ် ၸဝ်ႈသႃႇရိပုတ်ႉတရႃႇ မၼ်းၸဝ်ႈၸင်ႇလႆႈထၢမ်ဝႃႈ ဢႃႇႁႃႇရၼႆႉ ၵွပ်ႈပိူဝ်ႈသင်လႄႈ ပဵၼ်ဢႃႇႁႃႇရ ဢႃႇႁႃႇရ လွင်ႈဢရသႃႇၼႆႉ မၼ်းလုၵ်ႉတီႈလႂ်မႃးၼၼ်ႉၼႃႇ။ လုၵ်ႉတီႈၽတ်ႉသၶႃႈဢေႃႈၼႆဝႃႈ။ ၵွပ်ႈပိူဝ်ႈၽတ်ႉသ တုမ်ႉတိူဝ်ႉႁူႉတူၺ်းလႄႈ ဢႃႇႁႃႇရၼႆႉ ၵိူတ်ႇတီႈၽတ်ႉသ ၽတ်ႉသၼႆႉသမ်ႉ ၵိူတ်ႇတီႈဝေႇတၼႃႇ။ ဝႃႈၵပ်းၵၢႆႇလူၺ်ႈလွင်ႈဢၼ်ၼႆႉၵႃႈ ၽြႃးပဵၼ်ၸဝ်ႈႁဝ်းၵေႃႈထၢမ်ဢေႃႈ မၼ်းၵေႃႈတွပ်ႇဝႆႉ လွင်ႈၽတ်ႉသ လွင်ႈဢႃႇႁႃႇရ ၽတ်ႉသ ဝေႇတၼႃႇ မၼ်းၵေႃႈဝႃႈပဵၼ်တွၼ်ႈယဝ်ႉၵေႃႈ ၶွင်ဝႃႈ ၽြႃးပဵၼ်ၸဝ်ႈမႃးထၢမ်ၼႃႇ မၼ်းၵေႃႈဢမ်ႇၸၢင်ႈယၢၼ်ၶႂၢင်ႉ ဢႃႈ ၶႃႈပေႉတေၼႅတ်ႈမိူဝ်းၵွၼ်ႇ တေၵႂႃႇႁႃၸဝ်ႈသၢင်ႇၵွၼ်ႇ ဢမ်ႇၸၢင်ႈဝႃႈၼႃႇ။ ၸိူင်ႉတီႈၽြႃးပဵၼ်ၸဝ်ႈမႃးထၢမ်မႃးၼႆႉ တၵ်းၵႃႈလႆႈတွပ်ႇမၼ်းၼႃႇ။ ပေႃးဝႃႈပဵၼ်တၢင်ႇၵေႃႉတႄႉ ဢမ်ႇလႆႈၼင်ႇၵဝ်ႇ။ မိူဝ်းယႃႇပေထၢမ်ၵဝ်တိူဝ်ႉ၊ မိူဝ်ႈလဵဝ်ၵဝ်လူဝ်ႇၵႂႃႇႁႃၸဝ်ႈသၢင်ႇ ၵူဝ်မၼ်း တႃဝၼ်းၸၢႆး ၵူဝ်မၼ်းတူၵ်းလႃႈတူၵ်းလိုၼ်းၵႂႃႇ မၼ်းၵေႃႈတေဝႃႈၸိူင်ႉၼႆ။ ဢၼ်ၼႆႉ သမ်ႉပဵၼ်ၽြႃးပဵၼ်ၸဝ်ႈၼႃႇ။ ပေႃးၽြႃးပဵၼ်ၸဝ်ႈထၢမ်ၵႂႃႇၸိူင်ႉၼၼ်ၼႃႇၵေႃႈ ၽြႃးပဵၼ်ၸဝ်ႈၼႆႉ ႁူႉၶၢဝ်းယၢမ်းမၼ်း၊ ပေႃးမၼ်းမိူဝ်းၵေႃႈ သင်ႇထုၵ်ႇဢႃႈ။ မၼ်းၸင်ႇတေပွႆႇမိူဝ်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပေႃးဝႃႈမၼ်းၵႂႃႇႁၢမ်ႈႁႄႉၸဝ်ႈသႃႇရိပုတ်ႉတရႃႇၼႆၼႆႉ တြႃးမၼ်းၼႆႉ မၼ်းဢမ်ႇထိုင်တီႈဝႃႈ၊ မၼ်းဢမ်ႇထိုင်တီႈပဵၼ်ဢရထၽူဝ်ႇလႆႈဝႃႈ၊ မၼ်းၵေႃႈႁႃလႆႈၸၼ်ႉတြႃး ယင်းပႆႇထိုင်တီႈတိူဝ်ႉဝႃႈ။ လႆႈတႄႉလႆႈယူႇ မၼ်းလႆႈၵမ်းဢၼ်ၵမ်းဢၼ် ၶိုၼ်ႈၵႂႃႇလွႆးလွႆးၼၼ်ႉၼႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ မၼ်းၵွႆးၵွႆးၶိုၼ်ႈၸၼ်ႉ ၶိုၼ်ႈၸၼ်ႉၵႂႃႇလွႆးလွႆးဝႃႈ။ သင်ဝႃႈၽြႃးပဵၼ်ၸဝ်ႈႁဝ်းဢမ်ႇၵႂႃႇႁႄႉဝႆႉၼႆၼႆႉ မၼ်းထိုင်တီႈဢရထၽူဝ်ႇဝႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇလႆႈၵႂႃႇထၢမ်ၸဝ်ႈသႃႇရိပုတ်ႉတရႃႇ။ ထိုင်ၶၢဝ်းယၢမ်းမၼ်းမႃးယဝ်ႉ မၼ်းၵေႃႈၸင်ႇလႆႈပွႆႇၵႂႃႇၵမ်းၼႆႉ။ ပေႃးမၼ်းပွႆႇၵႂႃႇယဝ်ႉၼႆၵေႃႈ မၼ်းၵေႃႈတိုၼ်းမႃးၵေႃႈ တိုၼ်းတေၶဝ်ႈၽၵ်းတူၵေႃႈ ပဵၼ်ဢရထၽူဝ်ႇမိူဝ်ႈလဵဝ်ၵၼ်ဝႃႈ။ ၸဝ်ႈသၢင်ႇၼၼ်ႉ ပဵၼ်ရႁၢၼ်းတႃႇၵႂႃႇ ၸူဝ်ႈလၢႆၸူဝ်ႈမူင်းၼၼ်ႉၼႃႇ မိူဝ်ႈဢၼ်တုင်းသွမ်းၵၢင်ၼႂ်ၸဝ်ႉ ႁဝ်းဝႃႈ ဢွၵ်ႇၵႂႃႇမွၵ်ႈ 7 မူင်း ၼၼ်ႉလႄႈ 7 မူင်း ထိုင်ပွၵ်ႈမႃး 7 မူင်း 7 မူင်းၶႂၢႆး ၸိူင်ႉၼႆလႄႈ ထိုင်တီႈမၼ်းမႃးႁဵတ်းတြႃးၼႆႉ မွၵ်ႈ 11 မူင်း 11 မူင်းၶႂၢႆး မွၵ်ႈ 12 ၼႆႉၵႃႈ ၸႂ်ႉၶၢဝ်းယၢမ်းၵိူၼ်ၼႃႇ 8 9 10 11 12 ၸႂ်ႉၶၢဝ်းယၢမ်း 5 ၸူဝ်ႈမူင်းဢႃႈ ပဵၼ်ရႁၢၼ်းတႃႇၵႂႃႇ။ ပေႃးဝႃႈမၼ်းပိုတ်ႇၽၵ်းတူမႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇႁွင်ႉၸဝ်ႈသၢင်ႇဝႃႈ ၸဝ်ႈ မႃးထိုင်ယဝ်ႉဝႃႈ ပေႃးလႆႈယဝ်ႉဝႃႈ သုင်းသွမ်းႁႂ်ႈၵွၼ်ႇလႄႈ ၼႆဝႃႈ။ မၼ်းၵေႃႈတိုၼ်းပဵၼ်ရႁၢၼ်းတႃႇယဝ်ႉၼႃႇ။ ၵေႃႈၼႆ ၶုၼ်ဝၼ်းၼႆႉ သမ်ႉၸၼ်တႃဝၼ်းဝႆႉဝႃႈ ၵွပ်ႈပိူဝ်ႈမၼ်းပူၼ်ႉၶိင်ႇပူၼ်ႉၶၢဝ်းၼႃႇ မၼ်းၵေႃႈသမ်ႉလူဝ်ႇသုင်းသွမ်းလူး။ ၶုၼ်လိူၼ်ၵေႃႈသမ်ႉၸၼ်လိူၼ်ဝႆႉဝႃႈ မိူဝ်ႈမၼ်းၸၢႆႉဝႃႈ။ ပေႃးပဵၼ်ၼၼ်ၼႆၵေႃႈ ၸဝ်ႈသၢင်ႇၵေႃႈသုင်းၼႆႉ ပေႃးသုင်းယဝ်ႉၼႆၵေႃႈ ပေႃးၵႂႃႇလၢင်ႉသပိတ်ႈ ယဝ်ႉၵေႃႈ ပေႃးဢဝ်လၢင်ႉသပိတ်ႈယဝ်ႉၵေႃႈ ဢဝ်သပိတ်ႈဝၢင်းယဝ်ႉၼႆ တႃဝၼ်းၼႆႉ ၵိုင်ႉၵၢင်ႉၸၢႆႉၵႂႃႇၵမ်းလဵဝ်ဢႃႈ၊ လိူၼ်ၵေႃႈ ၵိုင်ႉၵၢင်ႉၸၢႆႉၵႂႃႇၵမ်းလဵဝ်ဢႃႈ။ ႁဵတ်းၸိူင်ႉၼၼ်ဝႃႈ။ ပိူၼ်ႈၵေႃႈသမ်ႉဝႃႈ ၸဝ်ႈသၢင်ႇၼႆႉ သုင်းသွမ်းၼႆႉ ပူၼ်ႉဝၢႆးဝၼ်းယဝ်ႉဝႃႈ။ ၶဝ်ၸူၼ်းၵၼ်သႄႉၼႄးမၼ်းဝႃႈ။ ၸဝ်ႈသင်ႇၶႃႇရႁၢၼ်းၶဝ် ဢၼ်တိုၵ်ႉပဵၼ်ပုထုၸၼႃႇၼၼ်ႉ ၵမ်းၼႆႉၵေႃႈ ၶဝ်ႈထိုင်ႁူၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၸင်ႇတေႁွင်ႉမႃး မႃးၵႄႈပၼ် မႃးတွပ်ႇပၼ်ဝႃႈ ၵပ်းၵၢႆႇလူၺ်ႈလွင်ႈဝၼ်းမိူဝ်ႈၼႆႉၼႆႉ မၼ်းမီးလွင်ႈဢၵျွင်းမၼ်းဢေႃႈ ၸဝ်ႈသႃႇမၼေႇၵေႃႉၼႆႉၼႆႉ ၶႂ်ႈလွင်ႈတၢင်းမၼ်းၼၼ်ႉၼႃႇ ၸင်ႇတေဝႃႈ မႁႃႇတူၵ်ႈ ဢၼ်ဝႃႈၼၼ်ႉ လုၵ်ႉတီႈဢၼ်ၽြႃးပဵၼ်ၸဝ်ႈႁေႃးမႃး ၵပ်းၵၢႆႇလူၺ်ႈလွင်ႈ ၸဝ်ႈပၼ်ႇတိတၼႆႉ သႃႇမၼေႇပၼ်ႇတိတ ဢႃႇယု 7 ၶူပ်ႇၼႆႉ ၸင်ႇတေႁေႃးဢွၵ်ႇမႃး မိူဝ်ႈၼႆႉၼႆႉၵေႃႈ ပိူဝ်ႈဝႃႈမၼ်းပဵၼ်ဝၼ်း ၸဝ်ႈၼႆႉ ထုၵ်ႇလီလႆႈတြႃးယဝ်ႉလႄႈ တေႃႈၼင်ႇၵဝ်ၼႆႉ ယင်းလႆႈၸွႆႈဢေႃႈ ၼႆဝႃႈ။ ၶုၼ်ၽီၶဝ်ၵေႃႈ လုၵ်ႉဢဝ်မိူင်းၽီမႃးၼႆႉ မႃးၸွႆႈၼင်ႇၵဝ်ႇဢေႃႈ ၼႆဝႃႈ။ ၶုၼ်လိူၼ်ၵေႃႈမႃး ၶုၼ်ဝၼ်းၵေႃႈမႃးဝႃႈ ၶုၼ်ၽီသီႇၸဝ်ႈၵေႃႈမႃးဝႃႈ ၶုၼ်သဵတ်ႈၸႃးၵေႃႈမႃးဝႃႈ တႃႇတေမႃးထိင်းဝႆႉ ၵူဝ်ပိူၼ်ႈမႃးယႃႉၼၼ်ႉ ၵေႃႈမႃးပႂ်ႉဝႆႉတီႈဢၼ်မၼ်းယူႇၼၼ်ႉ မူတ်းမူတ်းဝႃႈ။ ၵွပ်ႈပိူဝ်ႈမၼ်းတေလႆႈတြႃးၼႆႉ ၵဝ်ၵေႃႈယင်းလႆႈၸွႆႈၼင်ႇၵဝ်ႇဢေႃႈ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းၵေႃႈသမ်ႉၶိုၼ်းလၢတ်ႈၼႄၶိုၼ်းၼၼ်ႉၼႃႇ။ ၽူႈလီၵူၼ်းမျၢတ်ႈၼႆႉ မၼ်းၸင်ႇတေထၢမ်ၸဝ်ႈသၢင်ႇၼၼ်ႉၶိုၼ်းဝႃႈ ႁဵတ်းသင်လႃႇ ၸဝ်ႈသၢင်ႇ ပၼ်ႇတိတၼႆႉ မိူဝ်ႈၼႆႉ ႁဵတ်းသင်ဢမ်ႇၵႂႃႇတုင်းသွမ်း မီးလွင်ႈတၢင်းသင် ၼႆဝႃႈ။ ၽြႃးပဵၼ်ၸဝ်ႈသမ်ႉၶိုၼ်းထၢမ် ဢေႃႈ ဝႆႈသႃထိုင်ၶမ်းၽြႃးပဵၼ်ၸဝ်ႈ မိူဝ်ႈၶႃႈပႆမိူဝ်းၸွမ်းၸဝ်ႈၶူးႁဝ်းၼႆႉ မိူဝ်းႁၼ်ပိူၼ်ႈတိုၵ်ႉၶၢႆႉႁွင်ႈယူႇ ၶႃႈပေႉၵေႃႈဝူၼ်ႉဝႃႈ တေႃႈၼင်ႇႁွင်ႈၼႆႉ ယင်းဢမ်ႇမီးၸႂ်ၼႆ ပိူၼ်ႈယင်းၶၢႆႉလႆႈၼေႃႈ။ ဢၼ်ႁဝ်းၼႆႉ မီးၸႂ်တင်းၵေႃႉၼႆႉ ႁဝ်းယင်းဢမ်ႇထိင်းၸႂ်လႆႈၼေႃႈ ၼႆဝႃႈ။ ဢၼ်ၼႆႉၵေႃႈ ၶေႃႈၼိုင်ႈ။ ထိုင်တီႈၵႂႃႇႁၼ် ပူႇမူးသိူဝ်း တိုၵ်ႉႁဵတ်းၵၢင်ႇယူႇၼၼ်ႉ ၵၢင်ႇၼၼ်ႉၵေႃႈ ဢမ်ႇမီးၸႂ်ၼႆ ပူႇမူးသိူဝ်းၼႆႉ ယင်းလၢတ်ႈႁႂ်ႈမၼ်းသိုဝ်ႈလႆႈယူႇ။ ၵၢင်ႇၼႆႉၵေႃႈ ထုၵ်ႇၸႂ်ႁဝ်းၼႆႉၵေႃႈ ထုၵ်ႇႁဵတ်းႁႂ်ႈမၼ်းသိုဝ်ႈလႆႈ ၼႆ။ ၵမ်းၼႆႉ ထိုင်ၵႂႃႇ ႁၼ်ရၢတ်ႈသမႃး တီႈပိူၼ်ႈႁဵတ်းမႆႉၼၼ်ႉ မႆႉသိုဝ်ႈသိုဝ်ႈ ပိူၼ်ႈယင်းႁဵတ်းလေႃႉဝူဝ်းလႆႈ၊ မႆႉပဵင်းပဵင်း ပိူၼ်ႈယင်းႁဵတ်းမွၵ်ႇႁဵတ်းဝၼ်းလႆႈ၊ ပိူၼ်ႈယင်းႁဵတ်းႁေႃႁဵတ်းႁိူၼ်းလႆႈ။ တေႃႈၼင်ႇၸႂ်ႁဝ်းတင်းၵေႃႉၼႆႉ ႁဝ်းယင်းဢမ်ႇထိင်းလႆႈၼႆႉ ဢမ်ႇႁဵတ်းႁႂ်ႈမၼ်းပဵၼ်လႆႈၼႆႉ မၼ်းတေၵႂႃႇၸႂ်ႈလႃႇ ႁဝ်းယင်းမီးၸႂ်တင်းၵေႃႉၼႆႉၼႆ။ ၵွပ်ႈပိူဝ်ႈၼၼ် ပဵၼ်ႁူဝ်ၶေႃႈတြႃးလႄႈ ၶႃႈပေႉၵေႃႈ ၸင်ႇတေယွၼ်းၶႂၢင်ႉတီႈၸဝ်ႈၶူးႁဝ်းလႄႈ မႃးၵျၢင်ႉတိုၵ်းတမ်တြႃးလႄႈ ၶႃႈပေႉထိင်းၸႂ်ဢၼ်လဵဝ်ၵူၺ်းၼႆ။ ထိင်းၸႂ်ဢၼ်လႂ်လႂ်သေ ဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇၸႂ်တိတ်း ဢမ်ႇၸႂ်ၸပ်း ဢမ်ႇၸႂ်ပႅၼ်ႇ ဝၢင်း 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 ဝၢင်းၵႂႃႇ မူတ်းမူတ်းသဵင်ႈသဵင်ႈၼၼ်ႉၼႃႇ။ ထိုင်တီႈပေႃးလႆႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ ပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေဝႃႈ ၽူႈမီးပိင်ႇၺႃႇၼႆႉ တေႃႈၼင်ႇႁၼ်မဵဝ်းၼႆႉၵူၺ်းၵေႃႈ ႁၼ်ၼမ်ႉၼႆႉၵေႃႈ ယင်းပဵၼ်တြႃး။ ႁၼ်ပုင်ႇမူးသိူဝ်း ႁၼ်ၵၢင်ႇၼႆႉၵေႃႈ ယင်းၸင်ႇပဵၼ်တြႃး ၼႆဝႃႈ။ ႁၼ်မႆႉရၢတ်ႈသမႃး တီႈပိူၼ်ႈႁဵတ်းၼၼ်ႉၼႆၵေႃႈ ယင်းၸင်ႇပဵၼ်တြႃး ၽူႈမီးပိင်ႇၺႃႇတၢင်းႁူႉၼႆႉ ဢၼ်ၼႆႉမၼ်းၶဝ်ႈပႃးၸွမ်းၽၢႆႇပိင်ႇၺႃႇ။ မၼ်းတေမီးၽၢႆႇပိင်ႇၺႃႇ ၽၢႆႇသင် မၼ်းမီးဝႆႉၼႃႇ ၼႂ်းထမ်ႇမပတၼႆႉ။ ဢၼ်ၼႆႉၵေႃႈ ပဵၼ်ၸဝ်ႈပၼ်ႇတိတ ဢသၢၵ်ႈတိုၵ်ႉလႆႈ 7 ၶူပ်ႇၵူၺ်း။ ၸႂ်ႁဝ်းၼႆႉၵေႃႈ မႄးလႆႈယူႇယဝ်ႉၼႆဝႃႈ။ တေႃႈၼင်ႇဢၼ်မီးၸႂ်ၼႆႉ မၼ်းယင်းၶၢႆႉလႆႈ။ ၸႂ်ႁဝ်းတင်းဢၼ်တီႈဢၼ်ႁဝ်းယင်းႁူႉႁပ်ႉလႆႈယူႇၼႆႉ ႁဝ်းသမ်ႉမႄးတူဝ်မႄးၸႂ်လႆႈၼႆႉ ၶႅၼ်းတေႁၢႆႉလိူဝ်ၼမ်ႉ ၶႅၼ်းႁၢႆႉလိူဝ်ၵၢင်ႇ ၶႅၼ်းတေႁၢႆႉလိူဝ်မႆႉထႅင်ႈၵွၼ်ႇၼႃႇ။ ဢဝ်ၼႆႉသႂ်ႇၸႂ်လႄႈ ဢဝ်ႁဵတ်းတြႃးၵႂႃႇ ၼႂ်းၶၢဝ်းတၢင်း 5 ၸူဝ်ႈမူင်းၼႃႇ။ ပေႃးႁဝ်းသွၼ်မိူဝ်ႈလဵဝ်ၼႆႉ ၶၢဝ်းတၢင်းၵၢင်ၼႂ်ၸဝ်ႉ ထိုင်ၵၢင်ဝၼ်းၼၼ်ႉၼႃႇ ႁဵတ်းသင်လႄႈဝႃႈ 5 ၸူဝ်ႈမူင်းၼႆႉ ၵွပ်ႈပိူဝ်ႈၼႂ်းပိုၼ်းမၼ်းမီးဝႆႉဝႃႈ ပေႃးဝႃႈမၼ်းၸဝ်ႈသုင်းသွမ်းယဝ်ႉ ပေႃးလၢင်ႉသပိတ်ႈယဝ်ႉၼႆၵေႃႈ တႃဝၼ်းၼႆႉ ၵိုင်ႉၵၢင်ႉၸၢႆႉၵႂႃႇၼၼ်ႉလဵဝ်။ ပေႃးတႃဝၼ်းၸၢႆႉၵႂႃႇၵေႃႈ တေလႆႈဝႃႈ မွၵ်ႈၵႃႈ 12 မူင်းၶွႆး 1 မူင်းဢၼ်ၼႃႇ ၶုၼ်လိူၼ်ၶဝ်ၵေႃႈ ပွႆႇၵမ်းလဵဝ်ဢႃႈ။ ပေႃးမၼ်းလႆႈလၢင်ႉသပိတ်ႈ တၢၵ်ႇသပိတ်ႈယဝ်ႉၵေႃႈ ၶုၼ်ဝၼ်းၶဝ်ၵေႃႈ သင်ဝႃႈမၼ်းလႆႈလၢင်ႉ မၼ်းၵိၼ်ယဝ်ႉၼႃႇ ၶဝ်ဢမ်ႇၸၢင်ႈၵိၼ်ယဝ်ႉၼႃႇ။ ဢၵျူဝ်းမၼ်းၼၼ်ႉ ယင်းႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းၸႂ်ႈၵဝ်ႁင်းၵူၺ်းၵူၺ်းၼႆ ၽီၶဝ်ၵေႃႈယင်းယူႇဢမ်ႇလႆႈ ၼႆဝႃႈ။ ဢၼ်သူၵႂႃႇဝႃႈၼႆႉ မၢင်ၸိူဝ်ႉမၢင်လွင်ႈၼႆႉ သူဢမ်ႇႁူႉထိုင် ၼႆဝႃႈ။ မၼ်းၸင်ႇတေၶႆႈပိုၼ်းၸဝ်ႈပၼ်ႇတိတၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ၵပ်းၵၢႆႇလူၺ်ႈ မိူဝ်ႈပူၼ်ႉလင်ပူၼ်ႉမႃး ၸဝ်ႈၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းလုၵ်ႉတီႈလႂ်ပဵၼ်သင်မႃး မၼ်းမီးဢထိထၢၼ်ႇဝႆႉၸိူင်ႉႁိုဝ် မၼ်းမီးၸိူဝ်ႉမီးၽၼ်းဝႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းႁႃးတင်းမူတ်းတင်းသဵင်ႈၼႆႉၼႆႉ ဢၼ်လႂ်ဢမ်ႇပဵၼ်လႆႈ မၼ်းဢမ်ႇမီး။ ပေႃးႁဝ်းၶတ်းၸႂ် ပေႃးႁဝ်းႁဵတ်းလႆႈတႄႉ ဢၼ်လႂ်ၵေႃႈ မၼ်းမီးတီႈႁဝ်းၽိုၵ်းႁဝ်းႁဵတ်းဢႃႈ။ ယူႇယူႇ မၼ်းတေမေႃမႃးႁင်းၵူၺ်းတႄႉ မၼ်းဢမ်ႇမေႃ။ မိူဝ်ႈႁဝ်းဢမ်ႇႁူႉၼႆၵေႃႈ ႁဝ်းလူဝ်ႇထွမ်ႇ၊ ဢမ်ႇၶဝ်ႈၸႂ်ၵေႃႈ ႁဝ်းလူဝ်ႇထၢမ်။ ပေႃးထၢမ်ယဝ်ႉၵေႃႈ ႁႂ်ႈႁဝ်းဝူၼ်ႉတူၺ်းလီလီ ၶေႃႈတြႃးၼၼ်ႉ။ ပေႃးဝူၼ်ႉတူၺ်းလီလီယဝ်ႉၵေႃႈ ႁဵတ်းၸွမ်းၼၼ်ႉၼႃႇ။ သွၼ် ထွမ်ႇ တွင်း ဝူၼ်ႉ ၵမ်။ သွၼ် ထွမ်ႇ တွင်း ဝူၼ်ႉ ၵမ်။ ပေႃးသွၼ်ယဝ်ႉၵေႃႈ ထွမ်ႇတူၺ်းလီလီ၊ ၾင်းယဝ်ႉၵေႃႈ ထွမ်ႇတူၺ်း၊ ထွမ်ႇယဝ်ႉၵေႃႈ ႁႂ်ႈတွင်း၊ တွင်းယဝ်ႉၵေႃႈ ႁႂ်ႈဝူၼ်ႉတူၺ်း၊ ဝူၼ်ႉယဝ်ႉၵေႃႈ ႁႂ်ႈၵမ်။ ဢၼ်ႁဝ်းႁဵတ်းယူႇ ၽွင်းယၢမ်းယူႇၼႆႉ ပေႃးႁဵတ်းၸိူင်ႉၼႆၼႆႉ ဢၼ်ပဵၼ်လႆႈၼႆႉ မၼ်းတေၵႂႃႇမီးၼႃႇ၊ မၼ်းတိုၼ်းပဵၼ်လႆႈတိၵ်းတိၵ်းဢႃႈ။ ဢၼ်တီႈဢမ်ႇပဵၼ်လႆႈၼႆႉ တေလႆႈဝႃႈယၢပ်ႇၵေႃႈယၢပ်ႇ၊ တေလႆႈဝႃႈငၢႆႈၵေႃႈငၢႆႈ။ ဢၼ်မၼ်းယၢပ်ႇၼႆႉ ၵွပ်ႈပိူဝ်ႈႁဝ်းဢမ်ႇႁဵတ်းတႄႉလႄႈ မၼ်းယၢပ်ႇဢႃႈ။ ပေႃးႁဵတ်းတႄႉလႄႈ မၼ်းယၢပ်ႇ။ ဢၼ်မၼ်းငၢႆႈၼႆႉ ပေႃးႁဵတ်းၵႂႃႇတိၵ်းတိၵ်းၼႆၼႆႉ ဢမ်ႇယွၼ်ႇထွႆ ဢမ်ႇယွၼ်ႇလွင်ႈတၢင်းၶတ်းၸႂ် ဢမ်ႇယွၼ်ႇလွင်ႈတၢင်းၶတ်းၸႂ် ႁဵတ်းၵႂႃႇမၢၼ်ႇမၢၼ်ႇ ဢမ်ႇမျၢတ်ႈၵေႃႈ ဢမ်ႇသုမ်း ၼႆၼႃႇ။ တိုၼ်းဢမ်ႇမီးၼၢၼ်းတႃႇတေၽိုၼ်ႉၼိုင်တူင်ႉဢႃႈ။ မၼ်းၶႂ်ႈမႃးၵိုင်ႇမႃး လွင်ႈၸဵပ်း လွင်ႈသႅပ်ႇ လွင်ႈၵႅၼ်ႇ လွင်ႈတုၵ်ႉၶၶၢၼ်ၸႂ်ၼႆႉ တူၺ်းၵႂႃႇလီလီ ဝႃႈမၼ်းတေပဵၼ်ႁိုဝ်။ မၼ်းတေပုတ်းၵႂႃႇတိုၼ်း ၶိုင်ႈၵမ်းလဵဝ်ႁႃႉ။ တူၺ်းမၼ်းလီလီလူးၼႆႉ။ ပေႃးဝႆႉၸႂ်ၸိူင်ႉၼႆၼႆတႄႉၵေႃႈ မၼ်းတေၶၢမ်ႇလႆႈလႃႈ။ မၼ်းၵေႃႈၵွႆၵႄႈ ဢတ်ႉတတိတ်ႉထိၼၼ်ႉ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၼႆၵေႃႈ မၼ်းၵေႃႈႁၢႆၵႂႃႇ။ မၼ်းၵေႃႈပုတ်းၵႂႃႇ တူၵ်းၵႂႃႇ ၶၢတ်ႇၵႂႃႇ မိူၼ်ႁဝ်းသူၼ်းၾႆးၼၼ်ႉၼႃႇ၊ မိူၼ်ႁဝ်းႁုင်ၶဝ်ႈႁုင်ၼမ်ႉၼၼ်ႉၼႃႇ။ ပေႃးႁဝ်းသူၼ်း သူၼ်း သူၼ်း သူၼ်းတိၵ်းတိၵ်းၼႆၵေႃႈ ၼင်ႇႁိုဝ်မၼ်းတေၸဵဝ်းၽူတ်ႉဝႆးၼႆၼႃႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ လူမ်းႁႅင်းၾႆးလုၵ်ႉ သူၼ်းၾႆးလီ လူဝ်ႇၵိၼ်ၶဝ်ႈ။ ပေႃးမၼ်းၽူတ်ႉ ၽူတ်ႉ ၽူတ်ႉမႃးၵေႃႈ တူၺ်းမၼ်းလီလီ၊ ပေႃးၼမ်ႉမၼ်းၸမ်ႁႅင်ႈမႃးယဝ်ႉၼႆၵေႃႈ ဢဝ်ဝၢင်းဝႆႉၵမ်း ၵမ်းပေႃးယဝ်ႉၵေႃႈ ၶဝ်ႈၵေႃႈသုၵ်းဢၼ် ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ လူမ်းႁႅင်းဢၼ်ဝႃႈၼၼ်ႉ ၸဵပ်းၵႅၼ်ႇတူင်ႉတွတ်ႇ ၼႅတ်ႈသမ်ႉ မၼ်းႁဵတ်းၵၢၼ်တိၵ်းတိၵ်းဢႃႈ။ ၵႃႈၸူဝ်ႈမၼ်းပႆႇသုတ်းၵေႃႈ မၼ်းႁဵတ်းတိၵ်းတိၵ်းဢႃႈ။ ၾႆးလုၵ်ႉ ၵမ်းသႅပ်ႇဢႃႈ ၵမ်းမႆႈဢႃႈ ၵမ်းႁွၼ်ႉဢႃႈ မၼ်းၵေႃႈႁဵတ်းၵၢၼ်မၼ်းတိၵ်းတိၵ်းဢႃႈ။ လိၼ်ၶႅမ်ၼႆႉၼႃႇ မၼ်းၼၵ်းယဝ်ႉၶႅင် ၶႅင်ယဝ်ႉၼၵ်း ၼၵ်းယဝ်ႉၶႅင် ၶႅင်ယဝ်ႉၼၵ်း။ ၵေႃႈၼႆ ပေႃးမၼ်းၽဝ် ၽဝ် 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 တိၵ်းတိၵ်းၵေႃႈ ဢၼ်ၶႅင်ၼႆႉ မၼ်းၵွႆးၵွႆးဢူၼ်ႈၵႂႃႇ၊ ဢၼ်ၼၵ်းၼႆႉ မၼ်းၵွႆးၵွႆးဝဝ်ၵႂႃႇၼႃႇ။ ၶႅင်ၼႆႉပဵၼ်ႁိုဝ်လႃႇ။ မိူဝ်ႈမၼ်းပႆႇၺႃးၾႆး တေလႆႈၶႅင်။ ပေႃးမၼ်းၺႃးၾႆးမႃးၵေႃႈ မၼ်းတေၵႂႃႇၶႅင်ဢဝ်လႃႇ။ မၼ်းပဵၼ်ၶွင်ၵူႈၵၼ်ၼႃႇ။ ပေႃးၶႅင်ယဝ်ႉၵေႃႈ ပေႃးၶႅင်မၼ်းမူတ်းယဝ်ႉၵေႃႈ ဢူၼ်ႈယဝ်ႉ ပဵၼ်တဝ်ႇ ပဵၼ်ထဝ်ႈၵႂႃႇ မိူၼ်ႁဝ်းသုမ်ႇၽိုၼ်း သုမ်ႇလူၼႃႇ တူၺ်းလူး။ ပေႃးၶႅင်ယဝ်ႉၵေႃႈ ဢူၼ်ႈပႅတ်ႈယဝ်ႉ။ ဢၼ်တီႈမၼ်းၼၵ်းယူႇၼႆႉ ဢၢၼ်ႇႁူဝ်တၢၼ်ႇတၢၼ်ႇမၼ်းၼႃႇ ပေႃးၺႃးၾႆးၼႆႉ မၼ်းၼၵ်းႁိုဝ်ဢိတ်းဢႃႈ။ လူမ်းပတ်ႉၵေႃႈ ပိဝ်ၵႂႃႇမူတ်းဢႃႈ ၸင်ႇဝႃႈမၼ်းဝဝ်ဢၼ်ၼႃႇ။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ။ ၼမ်ႉႁႅင်ႈဢၼ်ဝႃႈၼၼ်ႉ မိူဝ်ႈမၼ်းတိုၵ်ႉၸူႉယူႇ မိူဝ်ႈမၼ်းတိုၵ်ႉၸပ်းယူႇ မိူဝ်ႈယင်းတိုၵ်ႉပဵၼ်ယူႇၼႆႉ မိူၼ်ၼမ်ႉထူမ်ႈၼၼ်ႉၼႃႇ။ ပေႃးၼမ်ႉမၼ်းလိုၵ်ႉမၼ်းၶိုၼ်ႈမႃးၼႆႉ မၼ်းယင်းတိုၵ်ႉၶိုၼ်ႈယူႇ။ ႁဝ်းတေၵႂႃႇတေမႃးၵေႃႈ ဢမ်ႇသင်ႇထုၵ်ႇ မၼ်းၸၢင်ႈပတ်ႉၸၢင်ႈထူဝ်းႁဝ်း ႁႂ်ႈႁဝ်းၸူမ်လူင်းၵႂႃႇ တၢႆလွၵ်ႇလွၵ်ႇလၢႆလၢႆ။ မိူၼ်ၽူၼ်တိုၵ်ႉႁႅင်းတိုၵ်ႉသင်ၼႆႉ မၼ်းတိုၵ်ႉပဵၼ် တိုၵ်ႉၸူႉ တိုၵ်ႉၸပ်းယူႇၼႆႉ မၼ်းၵေႃႈလိူဝ်ၸႂ်ယူႇ။ ၵမ်းၼႆႉ ပေႃးထိုင်ၶၢဝ်းယၢမ်းမၼ်းမႃးၼႆႉ မၼ်းလူဝ်ႇႁႅင်ႈမႃးယဝ်ႉၼႆႉ မၼ်းလူႉပႅတ်ႈယဝ်ႉၼႃႇ။ ပေႃးလူဝ်ႇႁႅင်ႈမႃးၼႆႉ လႆၵႂႃႇ မိူၼ်ၼင်ႇၼမ်ႉထူမ်ႈလႄႈ မိူဝ်ႈမၼ်းပႆႇမီးတၢင်းၵႂႃႇတႄႉၵေႃႈ မၼ်းထူမ်ႈဝႆႉတီႈၼၼ်ႈ ၵူၼ်းၵေႃႈတုၵ်ႉၶယွၼ်ႉမၼ်းၼႃႇ။ ၸင်ႇဝႃႈ ၼႂ်းမိူင်းတႃႈၶီႈလဵၵ်းႁဝ်းၼႆႉ ပီၼႆႉလႆႈၶႅၼ်းၼႆႉၼႃႇ။ ပီပူၼ်ႉမႃးၼႆႉ ထူမ်ႈပဵၼ်ႁူၵ်းၸဵတ်းပွၵ်ႈၼႃႇ၊ ထူမ်ႈတႄႉထူမ်ႈၼႃႇ။ ပီၼႆႉတႄႉ ဢမ်ႇပေႃးထူမ်ႈၼႃႇ။ ပီပူၼ်ႉမႃးတႄႉ ၼမ်ႉၼွင်ႁဝ်းယင်းလူၼ်ႉၼႃႇ။ ပေႃးဝႃႈၼမ်ႉၼွင်တီႈၼႆႈလူၼ်ႉယဝ်ႉၼႆ တႃႈၶီႈလဵၵ်းၵေႃႈထူမ်ႈဢႃႈ။ ထူမ်ႈပဵၼ်ႁူၵ်းပွၵ်ႈၸဵတ်းပွၵ်ႈ မိူဝ်ႈပီပူၼ်ႉမႃး။ မိူဝ်ႈမၼ်းယင်းတိုၵ်ႉထူမ်ႈယူႇၼၼ်ႉၼႆႉ မၼ်းၶၢၼ်ၸႂ်ၼႃႇ။ တေၵႂႃႇတေပႆ ထူမ်ႈႁေႃထူမ်ႈႁိူၼ်းပိူၼ်ႈ ထူမ်ႈၶူဝ်းထူမ်ႈၶွင်ပိူၼ်ႈ ပဵၼ်ဢၼ်ယၢပ်ႇဢၼ်ၽိုတ်ႇ ၸၢင်ႈၸႂ်ႉၸၢင်ႈသွႆ လူႉသုမ်းယွၼ်ႉမၼ်းၼမ်ၼႃႇ။ မၼ်းမိူၼ်ၼၼ် ႁဝ်းဝႃႈထၢတ်ႈၼမ်ႉ ဢၼ်ၼႆႉ ႁဝ်းဢထိပၢႆးႁႂ်ႈပွင်ႇၸႅင်ႈလႅင်းၸႂ် လွင်ႈထၢတ်ႈၼမ်ႉ။ မိူဝ်ႈမၼ်းယင်းတိုၵ်ႉပဵၼ်ယူႇ မိူဝ်ႈယင်းတိုၵ်ႉၸပ်းယူႇၼၼ်ႉ မိူဝ်ႈမၼ်းယင်းတိုၵ်ႉ တိုၵ်ႉပဵၼ် တိုၵ်ႉၸပ်း တိုၵ်ႉၸိုမ်းယူႇၸိူဝ်းၼၼ်ႉၼၼ်ႉ ၽူၼ်တိုၵ်ႉမႃးၼႃႇ။ ပေႃးဝႃႈၸိုမ်းၵေႃႈ မၼ်းတိုၵ်ႉမႃးတိၵ်းတိၵ်း၊ ၼမ်ႉၵေႃႈႁႅင်းၶိုၼ်ႈတိၵ်းတိၵ်း၊ မိူဝ်ႈၼၼ်ႉၼႆႉ ၶၢၼ်ၸႂ်။ ၵေႃႈလႆႈထိုင်တီႈမၼ်းၵႂႃႇယဝ်ႉၼႆ ပေႃးဝဝ်ဢူၵ်းဝဝ်ၸႂ် ၼမ်ႉပေႃးမၼ်းႁႅင်ႈယဝ်ႉၵေႃႈ ၵူၼ်းၵေႃႈ ၵႂႃႇမႃးမႃးငၢႆႈ၊ တေႁဵတ်းသင် တေၵႃႉသင် တေၶၢႆသင်ၵေႃႈ မၼ်းၵေႃႈငၢႆႈၶိုၼ်ႈ။ ပေႃးမၼ်းယၢႆႈၵႂႃႇယဝ်ႉ ပေႃးမၼ်းလူႉၵႂႃႇယဝ်ႉ ၸင်ႇဝႃႈ ဢၼ်ၸပ်းၼႆႉပဵၼ်တုၵ်ႉၶ ဢၼ်ယၢႆႈၼႆႉပဵၼ်သုၶၼၼ်ႉၼႃႇ။ ၸပ်းယၢႆႈ ဢၼ်ပဵၼ်ၼႆႉပဵၼ်တုၵ်ႉၶ ဢၼ်လူႉၼႆႉပဵၼ်သုၶၼႃႇ။ ဢၼ်ၸိုမ်းၼႆႉပဵၼ်တုၵ်ႉၶ ဢၼ်ယွတ်ႇၼႆႉပဵၼ်သုၶ မၼ်းမိူၼ်ၼၼ်။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ ပေႃးၼမ်ႉႁႅင်ႈၵေႃႈသႃ မဵဝ်းတီႈႁႅင်ႈဢၼ်ဝႃႈၵေႃႈ သမ်ႉလႆႈပွင်ႇ။ မၼ်းၸႂ်ႈဝႃႈ မဵဝ်းလႂ်ယူႇၼႂ်းဝၢၼ်ႈၼႂ်းမိူင်း၊ မၼ်းၸႂ်ႈဝႃႈ မဵဝ်းလႂ်ယူႇၼႂ်းႁိူၼ်းႁေႃၼႂ်းႁိူၼ်းၵၼ် ၼမ်ႉၼႆႉ။ ၼမ်ႉသမ်ႉမႃးထူမ်ႈၼႂ်းဝၢၼ်ႈၼႂ်းမိူင်း ထူမ်ႈတီႈဢၼ်ယူႇတီႈသဝ်း တီႈႁဵတ်းတီႈၵႃႉတီႈၶၢႆၼႆႉၵေႃႈ မၼ်းသၢင်ႇထုၵ်ႇၼႃႇ။ မၼ်းၸႂ်ႈတီႈမဵဝ်းဢၼ်လူဝ်ႇယူႇၵေႃႈ သမ်ႉၵႂႃႇယူႇ။ ပေႃးမၼ်းႁႅင်ႈမႃးၼႆႉ မၼ်းၸင်ႇတေၶႅၼ်းမႃးၼၼ်ႉၼႃႇ။ ပေႃးမၼ်းပႆႇႁႅင်ႈတိူဝ်ႉၵေႃႈ ယူႇလၢႆဝၼ်းၵေႃႈ တုၵ်ႉၶလၢႆဝၼ်းၼႃႇ။ တႄႇဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ပေႃးတူၺ်းၵႂႃႇၸိူင်ႉၼႆၵေႃႈ ၼႂ်းတူဝ်ၼႂ်းၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ထိုင်တီႈမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ မၼ်းၸင်ႇတေ လူမ်ဢူၵ်းလူမ်ၸႂ် ထိုင်တီႈဢၼ် သၽေႃးထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ထိုင်တီႈထိုင်တၢင်းမႃးယဝ်ႉၼႆၵေႃႈ မၼ်းၸင်ႇတေလႆႈၵိၼ်ဢႃႈ။ ပေႃးပဵၼ်ၶဝ်ႈၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လႆႈၵိၼ်ၶဝ်ႈဢႃႈ။ လူမ်းႁႅင်းၾႆးလုၵ်ႉ ၼမ်ႉၽူတ်ႉၼႃႇ မိူၼ်ၵူၼ်းတၢင်ၼမ်ႉၵေႃႈ မိူၼ်ၵၼ်ၼႃႇ။ ၶႂ်ႈၵိၼ်ၼမ်ႉမႆႈၼႆၵေႃႈ ပေႃးၼမ်ႉၽူတ်ႉမႃးယဝ်ႉၼႆၵေႃႈ လႆႈၵိၼ်ဢႃႈ။ ပေႃးဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈယင်းဢမ်ႇတၼ်းသုၵ်း ၼမ်ႉမၼ်းၵေႃႈ ႁႃၽူတ်ႉမႃး ပုတ်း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  ယုၵ်ႉဢွၵ်ႇ မၼ်းတေၵႂႃႇလႆႈၵႂႃႇၵိၼ်ၶဝ်ႈဢိတ်းပွၵ်ႈလႃႈ။ ယႃႇပေမၼ်းပဵၼ်ၸိူင်ႉၼၼ်ၼႃႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ၸင်ႇဝႃႈ မၼ်းၶႂ်ႈၸဵပ်း ၶႂ်ႈၵႅၼ်ႇ ၶႂ်ႈသိုပ်ႇ ၶႂ်ႈမႆႈ ၶႂ်ႈၸိုဝ်ႈၵေႃႈ တူၺ်းၵႂႃႇတိၵ်းတိၵ်း။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်၊ ၽုတ်းပေႃႇမႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း၊ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၶွင်ၵိလေႇသႃႇၼႆႉ မၼ်းတေလႆႈၽဝ်တိၵ်းတိၵ်းဢႃႈ၊ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်တိၵ်းတိၵ်းဢႃႈ။ ၽဝ်တေႃႇထိုင်မၼ်းပေႃးဢမ်ႇမီး ၵိလေႇသႃႇၼၼ်ႉ မၼ်းပေႃးပဵၼ်လွင်ႈဢၼ်ၸိုၼ်ႈပွတ်ႇၶၢဝ်သႂ်ၵႂႃႇ၊ ပေႃးဢမ်ႇမီးယင်ၶွင်ႉၶမ် ပိူၵ်ႇမၼ်းၵေႃႈမႆႈ ၼိူဝ်ႉၵေႃႈမႆႈ ၼင်ၵေႃႈမႆႈ ၼိူဝ်ႉၵေႃႈမႆႈ လွၼ်ႉၵေႃႈမႆႈပႅတ်ႈ မိူၼ်ၼၼ်ၼႃႇ။ မၼ်းလူဝ်ႇလႆႈၽဝ်ၸိူင်ႉၼၼ်။ ပေႃးၽဝ်ၵေႃႈ မၼ်းဢမ်ႇမီးသင်ႁႂ်ႈၽဝ်ၵေႃႈ ၸင်ႇဝႃႈ ၵၢၼ်တႃႇတေႁဵတ်းၼႆႉ ဢမ်ႇမီးယဝ်ႉၼႆ မၼ်းၵေႃႈႁူႉလႆႈၵမ်းလဵဝ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၵေႃႈ ၼႆႉၵေႃႈ ႁႂ်ႈႁဝ်း ဢဝ်ၺၢၼ်ႇပိင်ႇၺႃႇ ထမ်းမီးတီႈဢၼ်မၼ်းမီးယူႇၼၼ်ႉ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼၼ်ႉ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ တုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ၊ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။